ဢေႃႈၶႃႈ မႂ်ႇသုင်ၶႃႈ ပီႈၼၢင်းၸၼ်ႁွမ်ႁဝ်းၶႃႈ။ ဢေႃႈၶႃႈ ပီၼႆႉၼႆႉ မႃးမူၼ်ႈၸႂ်ပၼ်တီႈ ပွႆးပီမႂ်ႇတႆး တီႈမိူင်းၵွၵ်ႇၼႆႉ ၼင်ႇၵၢင်ၸႂ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ဢၼ်ယိၼ်းၸူမ်းတႄႉၼႆႉၶႃႈၼေႃႈ တီႈလႆႈမႃးမူၼ်ႈၸႂ် ၼႂ်းပွႆးပီမႂ်ႇတႆး တီႈဝဵင်းၵွၵ်ႇၼႆႉၶႃႈၼေႃႈ တီႈၵုင်းထဵပ်ႈၼႆႉၶႃႈဢေႃႈ။ ပီႈၼွင်ႉၵူႈတီႈတီႈ ၵူႈဝၢၼ်ႈၵူႈမိူင်း လႆႈထူပ်းၺႃးၵၼ်ၼႆႉၵေႃႈ ယိၼ်းၸူမ်းသိူဝ်းတႄႉၼႆႉၶႃႈဢေႃႈ။ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ တေဢဝ်ပီမႂ်ႇၼႆႉၵႂႃႇ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ၼင်ႇၵႃႈၵၢင်ၸႂ်ယိူင်းဢၢၼ်း ႁႂ်ႈလႆႈတဵမ်ထူၼ်ႈသေ လွင်ႈၶႂ်ႈလႆႈၶႂ်ႈပဵၼ် တၢင်းမုင်ႈမွင်းၶွင်ၽႂ်ၶွင်မၼ်းၼႆႉၵေႃႈ ႁႂ်ႈလႆႈတဵမ်ထူၼ်ႈ။ လွင်ႈဢၼ်ၵဝ်ႇဢၼ်မွင်ၸိူဝ်းၼႆႉတႄႉၵေႃႈ ႁႂ်ႈမၼ်းလႆႈသုတ်းသဵင်ႈၵႂႃႇၸွမ်း ပီၵဝ်ႇတင်းသဵင်ႈၶႃႈၼေႃႈ။ ယွၼ်းသူးပၼ်ၼင်ႇၵၢင်ၸႂ်ယိူင်းဢၢၼ်း ႁႂ်ႈတဵမ်ထူၼ်ႈၼင်ႇၵၼ် တင်းသဵင်ႈတင်းမူတ်း ၵူႈၵေႃႉသေၵမ်းၼႆ ၶႂ်ႈယွၼ်းသူးပၼ်ၸိူင်ႉၼႆၶႃႈ။ ပီႈၸၢႆးဢွၼ်ႇၶိူင်ႈငိုၼ်းႁဝ်းၼႆၶႃႈၼေႃႈ ပဵၼ်ၸၢႆးၸွၵ်ႇၼႆၶႃႈၼေႃႈ ဢၼ်တီႈၵႆႉၵႆႉပႅတ်ႉၼၼ်ႉၶႃႈၼေႃႈ။ မိူဝ်ႈၼႆႉတႄႉ ဢမ်ႇပႅတ်ႉသင်ၵဝ်ၶႃႈယဝ်ႉ။ မိူဝ်ႈၼႆႉတႄႉ ၵၢၼ်လႅပ်ႈပဵၼ်ၼမ်ႁႂ်ႈဢွၼ်တၢင်းၵွၼ်ႇၶႃႈၼႃႇ။ မိူဝ်ႈၼႆႉတႄႉ လႅၼ်ႈဢွၵ်ႇၶႃႈၼေႃႈ မိူဝ်ႈၼႆႉၶႃႈၼေႃႈ။ မိူဝ်ႈၼႆႉတႄႉ ၽႃႉၵႃႈမႃး လိူၼ်တေဢွၵ်ႇသွင်ႁူၺ်ႇဝႃႈၼေႃႈ။ မိူဝ်ႈၼႆႉ လိူၼ်တေဢွၵ်ႇသွင်ႁူၺ်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယဝ်ႉၶႃႈ။ မႂ်ႇသုင်ၶႃႈ ပီႈၼၢင်းမွၵ်ႇၸမ်ၶမ်းႁဝ်းၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း တီႈလႆႈမႃးထူပ်းႁူပ်ႉပၼ်ၶႃႈၼေႃႈ။ ဢေႃႈၶႃႈ ပီၼႆႉမႃး မူၼ်ႈၸႂ်ပၼ်တီႈမိူင်းၵွၵ်ႇၼႆႉ ၼႂ်းပီမႂ်ႇတႆးမိူင်းၵွၵ်ႇၼႆႉ ၼင်ႇၵၢင်ၸႂ်မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ထဝ်ႈၵေႃႈထဝ်ႈမႃးယဝ်ႉ ၸႂ်တိုၼ်ႇတဵၼ်ႈၶႃႈ။ လႄႈၵေႃႈလႆႈမႃးႁၼ်ၼွင်ႉႁွမ်ၼူၼ်းၶဝ်ၸိူဝ်းၼႆႉ လီၸႂ်ၵႄႈ။ ယွၼ်းသူးပီႈၼွင်ႉႁဝ်းၶဝ် တီႈမိူင်းၵွၵ်ႇ ၸဵမ်ၵႃႈ တႆးၵူႈတီႈတီႈၶႃႈ ႁႂ်ႈမူႇႁၵ်ႉႁွမ်ၸူမ်းပႅင်းၵၼ်သေၵမ်းၼႆၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈပိုၼ်းၶႃႈ။ ဢမ်ႇလႆႈႁၼ်ၵၼ်ၵေႃႈ ႁိုင်ၼႃႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ မႃးမူၼ်ႈၸႂ်ပၼ် တီႈပွႆးပီမႂ်ႇတႆး တီႈမိူင်းၵွၵ်ႇၼႆႉ ၼင်ႇၵၢင်ၸႂ် ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈ ၸႂ်တိုၼ်ႇတဵၼ်ႈၼမ်ဝႆႉၶႃႈ။ ၸႂ်တိုၼ်ႇတဵၼ်ႈၼမ်ၼႆႉ ႁဵတ်းသင်ၶႃႈၼႃႇ။ ၵေႃႈ ၶျဵင်ႇတင်းသၢဝ်ပိူၼ်ႈဝႆႉၶႃႈ။ ၸႂ်ႈၶႃႈ။ တွၼ်ႈတႃႇပီၼႆႉၼေႃႈ ပီမႂ်ႇ 2023 ႁႂ်ႈပီႈၼွင်ႉတႆးႁဝ်းၵေႃႈ ႁႂ်ႈယူႇလီမၢၵ်ႈမီး ႁႂ်ႈႁၢင်ႈလီၵိုၵ်းပိုၼ်းၼႆၼေႃႈ။ ဢေႃႈၶႃႈ မီးၼင်ႇၼႆ။ ဢေႃႈၶႃႈ ယိၼ်းၸူမ်းတႄႉဢေႃႈၶႃႈ ပီႈၸၢႆးပိုၼ်းဢေႃႈၶႃႈ။ ယွၼ်းပွၵ်ႈၶႅပ်းႁၢင်ႈၸွမ်းဢိတ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ပီႈၼၢင်းၼုမ်ႇမၢဝ်းၶႃႈၼေႃႈ။ ဢေႃႈၶႃႈ တီႈလႆႈမႃးထူပ်းႁူပ်ႉၵၼ်ၼႆႉၵေႃႈ မီးတၢင်းသိူဝ်းၸႂ်တႄႉဢေႃႈၶႃႈၼေႃႈ။ ဢေႃႈၶႃႈ ၶႂ်ႈယွၼ်းႁႂ်ႈပီႈၼၢင်းႁဝ်းၶႃႈ ဢူၺ်းၽွၼ်းပၼ် ပီမႂ်ႇတွၼ်ႈတႃႇပီၼႆႉဢိတ်းၼိုင်ႈၶႃႈၼေႃႈ။ တပ်ႉၸပ်းသုၵ်းၵၼ်လႄႈ။ ဢေႃႈၶႃႈ။ တပ်ႉၸပ်းသုၵ်းၵၼ်လႄႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ပီမႂ်ႇ 2013 ၼႆႉၼႆၶႃႈၼေႃႈ။ ဢေႃႈၶႃႈ ပီၼႆႉၵေႃႈပဵၼ်ပီၶိုၵ်ႉတွၼ်းၼႆၶႃႈၼေႃႈ။ ၼႂ်းမိူင်းၵွၵ်ႇၵေႃႈမီးပဵၼ်သၢမ်သီႇပၢင်ၼႆၶႃႈၼေႃႈ။ ဢေႃႈၶႃႈ ဢူၺ်းၽွၼ်းပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၼႆၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉႁဝ်း တီႈဢမ်ႇလီတၢင်းလူင်လႄႈ လွင်ႈဢမ်ႇလီတၢင်းလူင်ၼၼ်ႉ ႁႂ်ႈၵႆတူဝ်ၵႆၶိင်းၵၼ်ၵႂႃႇၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်းသူးသူင်ႇသင်ႇထိုင်ပီႈၼွင်ႉႁဝ်းၶႃႈၼေႃႈ ႁႂ်ႈယူႇလီၵိၼ်ဝၢၼ် ႁႂ်ႈမၢၵ်ႈမီးလီပဵၼ် ႁႂ်ႈၵၢၼ်ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၼႆၶႃႈ။ ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈမွၵ်ႇၵွၼ်ႇႁိူၼ်းႁဝ်းၶႃႈၼေႃႈ။ ဢေႃႈၶႃႈ ပီမႂ်ႇတႆးပီၼႆႉ 2013 ၼႆႉဢေႃႈၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ ၶႂ်ႈယွၼ်းႁႂ်ႈပီႈႁဝ်း ဢူၺ်းၽွၼ်းပၼ် တွၼ်ႈတႃႇပီႈၼွင်ႉၶဝ်ဢိတ်းၼိုင်ႈၼႆၶႃႈၼေႃႈ။ ၶႃႈ ဢေႃႈ ဢေႃႈၶႃႈ ပီမႂ်ႇတႆးၼႆႉၵေႃႈ ယွၼ်းသူးႁႂ်ႈပီႈၼွင်ႉတႆးႁဝ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် မၢၵ်ႈမီး ႁႂ်ႈသိူဝ်းသႃႇၵႂႃႇမိူဝ်းၼႃႈၼႆၶႃႈၼေႃႈ။ ႁႂ်ႈတေႃႇတွၼ်းၶိုၼ်ႈယႂ်ႇၵၼ် ၵူႈၸၢဝ်းၶိူဝ်း လႄႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မႂ်ႇသုင်ပီမႂ်ႇတႆး 2013 ၼီႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပီမႂ်ႇတႆးပီၼႆႉ 2113 ၼီႈၼႆၵေႃႈ ယွၼ်းသူးႁႂ်ႈပီႈၼွင်ႉၶဝ်တင်းသဵင်ႈၶႃႈၼေႃႈ ယဝ်ႉၵေႃႈ ႁႂ်ႈလႆႈႁူႉပွင်ႇၼိူဝ်ၵၼ် တႆးတေႃႇတႆး ႁႂ်ႈလႆႈႁၵ်ႉႁွမ်ၵၼ် တႆးတေႃႇတႆး ယႃႇပေၽိတ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ။